မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းဝႆႉ တၢင်းပွတ်းတွၼ်ႈလႅၼ်လိၼ်ၼၼ်ႉ မီးလွင်ႈမႆႈဢူၵ်းမႆႈၸႂ် ၵူဝ်ပဵၼ်ပၢင်တိုၵ်းထႅင်ႈ ပွၵ်ႈၵမ်းသၢမ်။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းဝႆႉ တၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃးၼၼ်ႉ မီးလွင်ႈမႆႈဢူၵ်းမႆႈၸႂ်ၼႆၶႃႈ။ ဢိင်ၼိူဝ်ငဝ်းလၢႆးဢၼ်ပဵၼ်ဝႆႉယူႇၼႆႉႁႅဝ်ၵေႃႈ တိုၵ်ႉၶိုၵ်ႉတေႃႇပၢႆးၸႂ်လႄႈ လွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၶဝ် ၼင်ႇတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ မိူၼ်ၼင်ႇၵူၼ်းဝၢၼ်ႈၼႂ်းပိုၼ်ႉတီႈ ၸႄႈဝဵင်းဝၢၼ်ႈၵရူတ်ႇ ၸႄႈတွၼ်ႈပူႇရီႇရမ်ႇၼၼ်ႉၼႆၵေႃႈ လႆႈဢွၵ်ႇမႃးလၢတ်ႈ လွင်ႈမႆႈဢူၵ်းမႆႈၸႂ် ၸိူဝ်းၶဝ်ၼၼ်ႉၶႃႈၼႃႇၼေႃႈ ဝႃႈ ၽွင်းယၢမ်းလဵဝ်ၼႆႉ သၢႆငၢႆငဝ်းလၢႆးမၼ်းၵေႃႈ မိူၼ်ႁၢင်ႈဝႃႈ ဢမ်ႇပႆႇၼိမ်တႄႉတႄႉ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ဢွၼ်ႇဝွၼ်းတုၵ်းယွၼ်းႁႂ်ႈ ၵူႈပႃႈၵူႈၾၢႆႇ တီႈဢၼ်ၵဵဝ်ႇၶွင်ႈၼႆႉ ၶႅၼ်းတေႃႈ ဢုပ်ႇဢူဝ်းၵၼ်ႁႅဝ်ၵေႃႈ ၵိုတ်းတိုၵ်း လွင်ႈပၼ်ႁႃပတိၶၢတ်ႈ ဢၼ်တႄႉမၼ်းဝႆးဝႆးသေၵမ်း ဝႃႈႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၼႆႉၵေႃႈ လႆႈတွင်ႈထၢမ်ၼၢင်းၽႆးပုၼ်း ဢႃႇယုလႆႈ 58 ပီ ၵူၼ်းဝၢၼ်ႈဢိူင်ႇပရႃႇသၢတ်ႇ ၸႄႈဝဵင်းဝၢၼ်ႈၵရူတ်ႇ ၸႄႈတွၼ်ႈပူႇရီႇရမ်ႇ ပဵၼ်ၵူၼ်းႁပ်ႉၸၢင်ႈ လၢတ်ႈၼႄဝႃႈ မိူဝ်ႈလဵဝ်ၼႆႉၵေႃႈ မီးလွင်ႈမႆႈဢူၵ်းမႆႈၸႂ် ယဝ်ႉၵေႃႈ ႁူႉသိုၵ်းတူၵ်းၸႂ်ၶႃႈဢေႃႈ။ ဢမ်ႇၶႂ်ႈႁႂ်ႈမၼ်းပဵၼ်လွင်ႈပိုတ်ႇတိုၵ်းၵၼ်ထႅင်ႈၶႃႈ။ ပေႃးဝႃႈပိုတ်ႇတိုၵ်းၵၼ်မႃးတႄႉတႄႉၼႆၵေႃႈ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈတႄႉၶႃႈဢေႃႈ။ ၼႃႈၵၢၼ်တၢင်းငၢၼ်း ဢၼ်ႁပ်ႉၸၢင်ႈႁဵတ်းယၢင်ရႃႇပႃႇၼၼ်ႉၵေႃႈ လႆႈၵိုတ်းၶႃႈ။ ပေႃးၵိုတ်းၵေႃႈ မီးလၢႆးလၢႆး ႁဵတ်းၸိူင်ႉၼႆၶႃႈဢေႃႈ။ ယူႇလူၺ်ႈလွင်ႈၵူဝ်ၵူဝ်ႁႄႁႄ ဝႃႈယူႇတႃႇသေႇ ၵူႈၶၢဝ်းယၢမ်းဢေႃႈၶႃႈ။ ဢၼ်ပဵၼ်လုၵ်ႈလၢၼ်ၵေႃႈ ၵႂႃႇၶိုၼ်ႈႁူင်းႁဵၼ်းၼၼ်ႉၼႃႇ။ ပေႃးဝႃႈသၢႆငၢႆငဝ်းလၢႆးမၼ်းဢမ်ႇလီၼႆၵေႃႈ ႁူင်းႁဵၼ်းၵေႃႈ သမ်ႉတေလႆႈပိၵ်ႉ ႁဵတ်းၸိူင်ႉၼႆၵေႃႈ တေ လုၵ်ႈဢွၼ်ႇၵေႃႈ တေဢမ်ႇလႆႈၵႂႃႇႁဵၼ်းလိၵ်ႈယဝ်ႉ ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ဢၼ်ၶႂ်ႈတုၵ်းယွၼ်းဢွၼ်ႇဝွၼ်းႁႂ်ႈ ၸွမ်ၽွင်းလူင်မိူင်းထႆး ၵေႃႉမိူဝ်ႈလဵဝ်ၼႆႉ ႁၵ်ႉသႃၶေႃႈၵႂၢမ်းလၢတ်ႈ ဢၼ်ယၢမ်ႈလၢတ်ႈဝႆႉဝႃႈ တေသၢင်ႈႁူဝ်ႉႁႄႉၵင်ႈ လႅၼ်လိၼ်ထႆး ၶႅမ်ႇပူဝ်းတီးယႃး ပိူဝ်ႈတႃႇလွင်ႈႁူမ်ႇလူမ်ႈလွတ်ႈၽေး ၶွင်ၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇလွင်ႈမၼ်ႈၵိုမ်းၼႆႉၵေႃႈ လႆႈယွၼ်းတၢင်းႁူမ်ႈမိုဝ်း တီႈၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈဝႃႈ ယႃႇပေယုမ်ႇၶၢဝ်ႇလိုဝ်း လႄႈ ယွၼ်းႁႂ်ႈတိတ်းတၢမ်းၶၢဝ်ႇငၢဝ်း ဢၼ်လုၵ်ႉမႃးတီႈႁွင်ႈၵၢၼ် ဢၼ်ပဵၼ်တၢင်းၵၢၼ် ႁဵတ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တၢင်းဢၼ်တီႈၽူႈမီးပုၼ်ႈၽွၼ်း တပ်ႉသိုၵ်းမၢႆ 2 ၶဝ် ပိုၼ်ၽၢဝ်ႇဢွၵ်ႇမႃးၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ႁႂ်ႈတိတ်းတၢမ်းထွမ်ႇၶၢဝ်ႇငၢဝ်းယူႇ တႃႇသေႇဝႃႈၼႆ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Workpoint News တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းပီႈၼွင်ႉထၼုၶႃႈၼေႃႈ။ ၵႅမ်ႁူဝ်ပဝ်ႈပႃႇတီႇထၼုလႄႈ ၽူႈမၢၵ်ႈမီးၵေႃႉၼိုင်ႈ ထုၵ်ႇၺႃးတီႉၺွပ်း။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵႅမ်ႁူဝ်ပဝ်ႈပႃႇတီႇ တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈထၼု လႄႈတင်းၸဝ်ႈၶွင်ၶွမ်ႇပၼီႇႁူင်းၵၢၼ်မူ ၸႄႈဝဵင်းဝၢၼ်ႈငၢႆႈ ယႂႃႇငၢၼ်ႇ မိူင်းတႆးပွတ်းၸၢၼ်းၼၼ်ႉ ၺႃးပိူၼ်ႈႁႅမ် ၸိူင်ႉၼႆဢေႃႈ။ ၵူၼ်းပိုၼ်ႉတီႈလၢတ်ႈၵႂႃႇတီႈသိုဝ်ႇၶၢဝ်ႇ DVB ဝႃႈ ဢူးၸၢၼ်ႇတိၼ်ႉ ဢၼ်ပဵၼ်ၵႅမ်ႁူဝ်ပဝ်ႈပႃႇတီႇ တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈထၼု လႄႈတင်း ဢူးဢွင်ႇဝုၼ်းၸိင်ႇ ၸဝ်ႈၶွင်ၶွမ်ႇပၼီႇႁူင်းၵၢၼ်မူ ၶဝ်သွင်ၵေႃႉၼႆႉ လႆႈထုၵ်ႇၺႃးႁႅမ်ပႅတ်ႈဝၢႆးသေ ၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ မႃးတီႉၺွပ်းဢဝ်ၵႂႃႇ တီႈဝၢၼ်ႈၺွင်ႇပိၼ်ႇၶႂႃႉ ၼႂ်းဝၼ်းထီႉ 14 လိူၼ်ထူၼ်ႈ 7 ပီ 2026 ၼၼ်ႉ ဝႃႈၼႆဢေႃႈ။ ၵူၼ်းပိုၼ်ႉတီႈထႅင်ႈၵေႃႉၼိုင်ႈလၢတ်ႈၼႄဝႃႈ ဢူးၸၢၼ်ႇတိၼ်ႉၼႆႉ ဢဝ်ပုၼ်ႈၽွၼ်းဝႆႉပဵၼ်ၵႅမ်ႁူဝ်ပဝ်ႈပႃႇတီႇၸိူဝ်ႉၸၢတ်ႈထၼုၶႃႈဢေႃႈ။ ပဵၼ်ၸုမ်းလႂ်ၺွပ်းၵႂႃႇႁႅမ်တႄႉၵေႃႈဢမ်ႇႁူႉ လႆႈႁၼ်ႁူဝ်ၼႃႈၸုမ်းပႃႇတီႇထၼု ဢွၵ်ႇလိၵ်ႈမွင်ၸႂ်ၸွမ်းယူႇ ဝႃႈၼႆ။ ၶၢပ်ႈတူဝ် ဢူးၸၢၼ်ႇတိၼ်ႉ လႄႈ ဢူးဢွင်ႇဝုၼ်းၸိင်ႇ ဢၼ်ဝႆႉယူႇတီႈ ဝၢၼ်ႈမိၼ်းၸႃႉတူဝ်း ၸႄႈဝဵင်းဝၢၼ်ႈငၢႆႈ ယႂႃႇငၢၼ်ႇ မိူင်းတႆးပွတ်းၸၢၼ်းၼၼ်ႉၵေႃႈ ၵူၼ်းဝၢၼ်ႈၶဝ် လႆႈထူပ်းႁၼ်တီႈဝၢၼ်ႈယွင်ႇပိၼ်ႇၶႂႃႉ ၼႂ်းဝၼ်းထီႉ 14 လိူၼ်ထူၼ်ႈ 7 ၼၼ်ႉ။ ဢူးၸၢၼ်ႇတိၼ်ႉ ၵေႃႉဢၼ်လႆႈထုၵ်ႇၺႃးႁႅမ်လူႉၼႆႉ လႆႈႁူႉဝႃႈ ပဵၼ်ၵူၼ်းႁေႃႈၶဵဝ်လူတ်ႉၵႃး ပၼ်သိုၵ်းမၢၼ်ႈလႄႈ ၺႃးၸုမ်းလုၵ်ႉၽိုၼ်ႉၶဝ် ပၼ်ၾၢင်ႉဝႆႉဝႃႈၼႆသေတႃႉ ၵေႃႉပဵၼ် ဢူးဢွင်ႇဝိၼ်းၸိင်ႇတႄႉၵေႃႈ လႆႈထုၵ်ႇႁႅမ်ယွၼ်ႉသင် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၾၢႆႇပႃႇတီႇထၼုတႄႉ ပႆႇႁၼ်ဢွၵ်ႇလိၵ်ႈပိုၼ်ၽၢဝ်ႇသင်။ ပႃႇတီႇတီႇမူဝ်ႇၶရေႇသီႇၸိူဝ်ႉၸၢတ်ႈထၼု DNDP ၼႆႉ ၶဝ်ႈပႃးၶႄႉၶဵင်ႇၼႂ်းပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈၶဝ်ၸတ်းႁဵတ်း ၼႂ်းပၢႆပီ 2025 လႄႈ ႁူဝ်ပီ 2026 ၼႂ်းၸႄႈၸႄႈဝဵင်းသေ လႆႈတီႈၼင်ႈဝႆႉၼႂ်းသၽႃးၵူၼ်းမိူင်း ၼိုင်ႈတီႈၼင်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈတူင်ႉၼိုင်တပ်ႉသိုၵ်းၸိုင်ႈတႆးၼႆၶႃႈဢေႃႈ။ မိူဝ်ႈဝၼ်းထီႉ 12 တေႃႇထိုင် 14 လိူၼ်ထူၼ်ႈ 7 ပီ 2026 ၼႆႉ ၽူႈမီးပုၼ်ႈၽွၼ်းၾၢႆႇမေႃယႃ ၼႂ်းတပ်ႉၸုမ်း 727 လႆႈလူင်းပိုၼ်ႉတီႈ ၵူတ်ႇထတ်းပၢႆးယူႇလီၵူၼ်းမိူင်း ၼႂ်းၼႃႈတီႈၵုမ်းၵမ် RCSS/SSA ၸႄႈဝဵင်းမိူင်းတူၼ် ဝဵင်းပုင်ႇပႃႇၶႅမ်ၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 13 တေႃႇထိုင်ဝၼ်းထီႉ 14 ၼႆႉၶႃႈ ၽူႈမီးပုၼ်ႈၽွၼ်းၾၢႆႇမေႃယႃ လႆႈလူင်းပိုၼ်ႉတီႈၵူတ်ႇထတ်း ၸႅတ်ႈတၢင်းပဵၼ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၼႂ်းဝၼ်းထီႉ 14 ၼၼ်ႉၵူၺ်းၼင်ႇၵဝ်ႇၵေႃႈ သိုၵ်းၵေႃႉႁၢၼ် RCSS ဢိၵ်ႇတင်းပေႃႈမႄႈပီႈၼွင်ႉၵူၼ်းမိူင်း ႁူမ်ႈၵၼ်တီႇၽဵဝ်ႈလုမ်းလႃးၵျွင်း ၵွင်းမူး ႁူင်းႁဵၼ်း လႄႈ ၶုတ်းလုၵ်းယုၵ်းယၵ်း ၼႂ်းၸႄႈဝဵင်းမိူင်းၼၢႆး ဝႃႈၸိူင်ႉၼႆဢေႃႈ။ လိူဝ်သေၼၼ်ႉ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 ပီ 2026 ၼႃႈတီႈဢုပ်ႉပိူင်ႇ RCSS ၸႄႈဝဵင်းမွၵ်ႇမႆႇ ယူႇတီႈၽူႈမီးပုၼ်ႈၽွၼ်းသေ လႆႈလူင်းပိုၼ်ႉတီႈႁူပ်ႉထူပ်းၵူၼ်းမိူင်းလႄႈ ၸတ်းႁဵတ်းပၢင်ပၼ်ၵႂၢမ်းႁူႉၵႂႃႇယူႇယဝ်ႉၼႆၶႃႈ။ ၸွမ်းၼင်ႇပေႃႇလသီႇမုၵ်ႉၸုမ်းမီးဝႆႉ ပူၵ်းပွင်ၽဝၵူၼ်းမိူင်းၼႆၼၼ်ႉ ယူႇတီႈၶွင်ႇသီႇၶိုၼ်းၸိုင်ႈတႆး လႆႈႁဵတ်းသၢင်ႈမႃးတႃႇသေႇ ဢမ်ႇဝႃႈ ၵၢၼ်လူင်းပိုၼ်ႉတီႈလုမ်းလႃးယူတ်းယႃပၼ်ၵူၼ်းမိူင်း မႄးသဵၼ်ႈတၢင်းသၢႆတၢင်း ပူၵ်းပွင်ပၢႆးပိင်ႇၺႃႇ ပူၵ်းပွင်ၼႂ်းၵၢၼ်သႃႇသၼႃႇ ၸိူဝ်းၼႆႉဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်း တၢင်ႇဝႆႉဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၶႃႈ မိူဝ်ႈလဵဝ်ၼႆႉပဵၼ်ၶၢဝ်းၾူၼ်ၶႃႈၼေႃႈ လၢႆလၢႆပိုၼ်ႉတီႈၼႆႉၵေႃႈ ၾူၼ်တူၵ်းယဝ်ႉ ပေႃးဝႃႈထိုင်မႃးၶၢဝ်းႁိုဝ်ၶၢဝ်းၾူၼ်ၸိူင်ႉၼႆ ယုင်းၵေႃႈလိူင်ႇၶႃႈၼေႃႈ။ ၵေႃႈယွၼ်းႁႂ်ႈပီႈၼွင်ႉၶဝ်သတိပႃး ၽေးယေႃးၵႃႇဢၼ်မႃးၸွမ်းယုင်းၼႆၶႃႈၼေႃႈ။ မၼ်းၸင်ႇတၢင်းပဵၼ်ၼၢဝ် ပေႃးပဵၼ်ၼႂ်းထိူၼ်ႇၼႂ်းပႃႇၼႆႉ မၼ်းတေပဵၼ်ယုင်းတူဝ်ယႂ်ႇယႂ်ႇၼၼ်ႉၶႃႈၼႃႇ။ မၼ်းတေမီးယုင်းလၢႆလၢႆမဵဝ်းၶႃႈၼေႃႈ။ မၼ်းလိူင်ႇ မၼ်းယူႇၸွမ်းပႃႇ ၵႂၢမ်းႁဝ်းတႄႉ ပိူၼ်ႈႁွင်ႉယုင်းပႃႇၼႆၵူၺ်းၶႃႈယဝ်ႉၼေႃႈ။ ယဝ်ႉၵေႃႈ ထႅင်ႈသဵၼ်ႈၼိုင်ႈ သမ်ႉပဵၼ်ယုင်းလၢႆး ယုင်းလၢႆးၼႆႉသမ်ႉ မၼ်းၵႆႉပေႃႇၵၢင်ဝၼ်းၼေႃႈ ပေႃးဝႃႈမၼ်းၶူပ်းယဝ်ႉၼႆ ဢမ်ႇသင်ထုၵ်ႇ မၼ်းၸၢင်ႈဢဝ်တၢင်းပဵၼ်ၶႆႈလိူတ်ႈဢွၵ်ႇမႃးပၼ်ႁႂ်ႈၼႆၶႃႈ။ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။